မိူဝ်ႈၼႆႉ ၼၢင်းမျႃႉတေမႃးၼႄၼႃႈၵၢၼ်ၼၢင်းမျႃႉၼေႃႈ။ ၼၢင်းမျႃႉဢမ်ႇလႆႈႁဵတ်းၵၢၼ်ဢွၼ်ႊလၢႆႊလွင်ႈလဵဝ် ဢမ်ႇလႆႈၶၢႆထၢင်ႇသျဝ်ႉယၢင်ႇလဵဝ်ၶႃႈၼႃႈ။ ႁဝ်းမႃးယူႇမိူင်းပိူၼ်ႈၼႆႉ ႁဝ်းဢမ်ႇလူဝ်ႇၽႃႉဢမ်ႇလႆႈၶႃႈၼေႃႈ။ ဢမ်ႇၸႂ်ႈဝႃႈႁဝ်းပဵၼ်တူဝ်ၵေႃႉလဵဝ်ၶႃႈၼႃႈ။ ႁဝ်းမီးပေႃႈမီးမႄႈ မီးလုၵ်ႈမီးလၢင်းၶႃႈၼေႃႈ။ ႁဝ်းၵေႃႈလူဝ်ႇလႆႈႁဵတ်းလၢႆတီႈလၢႆတၢင်းၼႆၶႃႈၼေႃႈ။ ၵၢၼ်ဢွၼ်ႊလၢႆႊၵေႃႈႁဵတ်း ယဝ်ႉၵေႃႈၵၢၼ်တီႈၼႂ်းႁူင်းၵၢၼ်ဢၼ်ႁဝ်းႁဵတ်းၸိူင်ႉၼႆ ဢၼ်မႄႈဝၢၼ်ႈၸိူင်ႉၼႆၵေႃႈ ႁဝ်းႁဵတ်းၶႃႈၼေႃႈ။ ႁႂ်ႈမႄႈဝၢၼ်ႈသၢင်ႇသီႇၶႃႈၼႃႈ။ ႁဝ်းပႂ်ႉၵိၼ်ၵၢၼ်တၢင်းလဵဝ် ငိုၼ်းၶဝ်ႈတၢင်းလဵဝ်ၼႆၼႆႉ မၼ်းတေလႆႈၶိုၼ်ႈၸႂ်ဢႃႇလႃႇၼႆၶႃႈၼေႃႈ။ ၼႂ်းၼႃႈတိၵ်ႉတွၵ်ႉၵေႃႈႁဵတ်း ယဝ်ႉၵေႃႈတၢင်းၾဵတ်ႉပုၵ်ႉၵေႃႈႁဵတ်း ယဝ်ႉၵေႃႈၵၢၼ်ဢွၼ်ႊလၢႆႊၵေႃႈႁဵတ်း ၵၢၼ်မႄႈဝၢၼ်ႈၵေႃႈႁဵတ်းၼေႃႈ။ ႁဝ်းပႆသဵၼ်ႈတၢင်းသီႇဢၼ်ၶႃႈၼေႃႈ။ ႁဝ်းလႆႈၼမ်ႁႃႉ မၼ်းလႆႈ မၼ်းၵေႃႈၶႅၼ်းသေဢမ်ႇလႆႈၼၼ်ႉလႄႈၼေႃႈ။ ၼႆႉၼႆႉ ၵၢၼ်မႄႈဝၢၼ်ႈၼေႃႈ ၵေႃႈတေပဵၼ်ၸိူင်ႉၼႆၶႃႈၼေႃႈ။ မၢင်ပွၵ်ႈၵေႃႈတုၵ်ႉ မၢင်ပွၵ်ႈၵေႃႈပျေႃႇ ဢၼ်ၼႆႉၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ်သီမၼ်းၶႃႈၼေႃႈ။ ၼႆႉၶႃႈၼေႃႈ။ မၢင်ပွၵ်ႈၵေႃႈၺႃးၶုတ်းလိၼ်ယူႇၶႃႈ။ ပေႃးဝႃႈၵူၼ်းၶုတ်းလိၼ်မီးၼႆၵေႃႈ ႁဝ်းၵေႃႈလႆႈၵႂႃႇၶုတ်းပၼ်ႁႂ်ႈၼႆၶႃႈၼေႃႈ။ ၵေႃႈဢမ်ႇလႆႈလိူၵ်ႈၵၢၼ်ၶႃႈၼႃႈ။ ဢမ်ႇၸႂ်ႈဝႃႈႁဝ်းပႂ်ႉၵိၼ်ၵၢၼ်ယၢင်ႇလဵဝ်ႁေ ႁဝ်းတေလႆႈၵတ်းယဵၼ်ၼႃႈ။ ႁဝ်းလူဝ်ႇလႆႈႁဵတ်းလၢႆမဵဝ်းၶႃႈဢေႃႈ။ ပေႃးႁဝ်းၶႂ်ႈၵတ်းယဵၼ်မိူဝ်းၼႃႈၶႃႈၼေႃႈ။ မိူဝ်ႈႁဝ်းၼုမ်ႇၼႆႉ ႁဝ်းယင်းႁဵတ်းလႆႈၵူႈလွင်ႈၶႃႈၼႃႈ။ ပေႃးဝႃႈႁဵတ်းၵၢၼ်ၸိူင်ႉၼႆၼႆ ဢူၺ်းၵေႃႉၶဝ်ၶႃႈ ႁဵတ်းၵၢၼ်လၢႆမဵဝ်း ဢွၵ်းဢေႃၵေႃႈတေယုင်ႈၶႃႈၼေႃႈ။ တေႁိုဝ်ၼႆ မႃးၵိၼ်ပၼ်ထၢင်ႇသျဝ်ႉ ၵမ်ႈထႅမ်ပႃးယူႇလီၼႆၶႃႈၼေႃႈ။ ၶႃႈႁဝ်းၵိၼ်ထၢင်ႇသျဝ်ႉ ၵမ်ႈထႅမ်ပႃးယူႇလီ ၵူႈဝၼ်းၵူႈဝၼ်းၶႃႈၼႃႈ။ မၢင်ပွၵ်ႈၵေႃႈ မၼ်းၶၢတ်ႇ 2 လိူၼ်ၼႆၶႃႈၼေႃႈ။ မၢင်ပွၵ်ႈၵေႃႈ ၶႃႈၵိုတ်းဝႆႉ 2-3 လိူၼ် ႁႂ်ႈၶိုၼ်းၵိၼ်ၶႃႈၼႆၼေႃႈ။ ပေႃးၶႃႈမႃးၼင်ႈလၢႆးၶႃႈ တေဢဝ်မႃးသီႇႁႃႈဢႅပ်ႇ တွၼ်ႈတႃႇတူဝ်ၸဝ်ႈၵဝ်ႇၵိၼ် လႄႈတင်းၽူဝ်ၸဝ်ႈၵဝ်ႇၵိၼ်ၼႆၶႃႈၼေႃႈ။ ၼိုင်ႈ မၼ်းၵေႃႈတေၵိၼ်သၢမ်ဢႅပ်ႇ ၶႃႈၵိၼ်သွင်ဢႅပ်ႇၶႃႈၼႆၶႃႈၼေႃႈ။ ပေႃးၵိၼ်ယဝ်ႉဢဝ်ၼႆ ၶိုၼ်းၵိုတ်းႁေ လင်ၶိုၼ်းၵိၼ်ၼႆၵေႃႈ ႁဵတ်းၶႃႈၼေႃႈ။ ယွၼ်ႉဝႃႈ ပႃးယူႇလီၶႃႈတႄႉ ၶႅမ်ႉၼႃႇယဝ်ႉၶႃႈၼႃႇ။ မိူဝ်ႈတၢင်းၼႆႉၵေႃႈ ၵႆႉပဵၼ် ႁိုဝ်ႉႁိုဝ်ႉဢူၼ်းဢူၼ်း မၼ်းလႄႈၵေႃႈ ႁိုဝ်ႉငၢႆႈၼႃႇၼေႃႈ။ ႁဵတ်း 1 ဝၼ်း ႁိုဝ် 2-3 ဝၼ်းၵေႃႈ ပဵၼ်ၶႃႈၼႃႇ။ ပဵၼ်မႃးယဝ်ႉၶႃႈၼႃႇ ၽိတ်းလိူတ်ႈၽိတ်းလိူတ်ႈၼေႃႈ။ ၵၢၼ်ႁဝ်းၵိူတ်ႇလုၵ်ႈၼႆႉၼႆႉ ဢမ်ႇငၢႆႈၶႃႈၼႃႇ။ ႁဝ်းပဵၼ်မႄႈၵူၼ်းၼႆႉ ဢမ်ႇငၢႆႈတႄႉတႄႉၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ဢမ်ႇၶႂ်ႈလိုမ်းၵုင်ႇပေႃႈမႄႈၼႆၶႃႈၼေႃႈ။ ၸိူဝ်းၸဝ်ႈဝႃႈ မီးပေႃႈမႄႈၼၼ်ႉၼႆႉ ပေႃးဝႃႈသူင်ႇမိူဝ်းလႆႈၼႆၵေႃႈ ၶတ်းၸႂ်သူင်ႇမိူဝ်းလႆႈၼႆၶႃႈၼေႃႈ။ ထၢင်ႇသျဝ်ႉၼႆႉ ပေႃးသူင်ႇမိူဝ်းတၢင်းမိူင်းတႆး မိူင်းႁူမ်ႈတုမ်ၼႆႉ ဢဝ် 15 ဢႅပ်ႇၶိုၼ်ႈၼိူဝ်ၶႃႈ တေဢွၵ်ႇပၼ်ၵႃႈၵႃႈၶႃႈၼႃႇ။ ၼိုင်ႈၸုမ်ႇၼႆႉ ဢၼ်ပဵၼ်ၸုမ်ႇၵၢင်ၼႆႉ တူၵ်းယူႇ 4,690 ဝၢတ်ႇၼႆၶႃႈၼေႃႈ။ သူင်ႇၾရီးၶႃႈၼႃႇ။ ပေႃးဝႃႈဢဝ် 15 ဢႅပ်ႇၶိုၼ်ႈၼိူဝ်ၶႃႈ သူင်ႇၾရီးပၼ်ၶႃႈၼႃႇ။ ပေႃးဝႃႈဢဝ် 15 ဢႅပ်ႇလူင်းတႂ်ႈၼႆ ဢူၺ်းၵေႃႉၶဝ် တေဢွၵ်ႇၵႃႈၵႃႈဝႆႉၶႃႈၼႃႇ။ ပေႃးပဵၼ်ၼႂ်းမိူင်းထႆးၼႆႉ ၼိုင်ႈဢႅပ်ႇၵေႃႈ သူင်ႇၾရီးတီႈၶႃႈၼႃႇ။ တၢင်းၼၢင်းမျႃႉ တၵ်ႉထၢမ်မႃးၶႃႈၼႃႇ။ ပေႃးဝႃႈႁဝ်းႁဵတ်းၵၢၼ်ႁိူဝ်းၼႆႉ ထုၵ်ႇလီၵိၼ်တႄႉတႄႉၶႃႈၼႃႇ။ ၶႃႈတႄႉၵေႃႈ မိူၼ်ၼင်ႇဢူၺ်းၵေႃႉၶဝ်ဢႃႈ ၶႃႈလၢတ်ႈမိူၼ်ၼင်ႇၶႃႈလၢတ်ႈၼၼ်ႉၼႃႇ ၶႃႈႁဵတ်းၼႆၼႃႇ။ ဢူၺ်းၵေႃႉၶဝ်လႄႈၵေႃႈ ၵေႃႈတေမီးမႃးၶႃႈဢေႃႈ။ ဢၼ်ဝႃႈႁဵတ်းၵၢၼ်မိူၼ်ၼင်ႇၶႃႈၼႆႉ ႁဵတ်းလၢႆမဵဝ်းၶႃႈၼႃႇ။ ယႃႇပေပႂ်ႉၵၢၼ်ယၢင်ႇလဵဝ်ၼႃႇ။ ပေႃးပႂ်ႉၵၢၼ်ယၢင်ႇလဵဝ်ၼၼ်ႉၼႆႉ ႁဝ်းတေလႆႈႁိူဝ်ႉၸႂ်ၶႃႈဢေႃႈ။